မႂ်ႇသုင်တင်းသဵင်ႈၶႃႈ။ ငဝ်းႁၢင်ႈသဵင်ဢၼ်ၼႆႉ ၶႃႈတေမႃးလူၼႄ ဢလိၵ်ႈထီသၢမ်တူဝ် တႃႇပၢတ်ႈၼႆႉ ပၢတ်ႈဝၼ်းထီႉ 16 လိူၼ်ထီႉ 10 ပီ 2022 ၼႆႉၼႆၶႃႈဢေႃႈ။ ဢွၼ်တၢင်းသုတ်း ႁဝ်းမႃးတူၺ်း ဢၼ်ၸဝ်ႈမွၵ်ႇသၢႆၶိူဝ်းပၼ်မႃးၼႆႉၵွၼ်ႇၶႃႈ။ ပၢတ်ႈၼႆႉ ၸဝ်ႈမွၵ်ႇသၢႆၶိူဝ်း ပၼ်ဢလိၵ်ႈမၼ်းမႃးဝႃႈ တၢင်းၵျေႃႇၼႆႉ မီးတီႈပၢႆမိုဝ်း တီႈၸမ်ၸမ် မီးၵူႈႁိူၼ်း မီးတီႈၽႆး။ ဢယုၵ်ႉမၼ်းတႄႉ တူဝ်ၼိုင်ႈမီးၸႂ် တူဝ်ၼိုင်ႈဢမ်ႇမီးၸႂ်ၼႆၶႃႈဢေႃႈ။ ထဵၵ်ႈမၼ်းပဵၼ် 9 လႄႈ 5 ဢမ်ႇႁၢမ်းသီၼႆၶႃႈဢေႃႈ။ တေပဵၼ်ဢပူးၼႆၶႃႈဢေႃႈ။ မိူဝ်ႈပၢတ်ႈပူၼ်ႉတႄႉ ၸဝ်ႈမွၵ်ႇသၢႆၶိူဝ်းပၼ်မႃးဝႃႈ ပေႃးၵႂႃႇပွႆးၵေႃႈ ႁဝ်းလူဝ်ႇပႃးၵႂႃႇပႃးမႃး ၵေႃႉလဵၵ်ႉၵေႃႈလူဝ်ႇ ၵေႃႉယႂ်ႇၵေႃႈလူဝ်ႇၼႆၶႃႈဢေႃႈ။ ၽိူဝ်ႇဝႃႈထီဢွၵ်ႇမႃးၼႆ သမ်ႉဢွၵ်ႇတီႈမွင်းၼႆၶႃႈၼေႃႈ။ တႃႇပၢတ်ႈၼႆႉသမ်ႉဝႃႈ တၢင်းၵျေႃႇၼႆႉ မီးတီႈပၢႆမိုဝ်း တီႈၸမ်ၸမ် မီးၵူႈႁိူၼ်း မီးတီႈၽႆး။ ဢယုၵ်ႉမၼ်းတႄႉ တူဝ်ၼိုင်ႈမီးၸႂ် တူဝ်ၼိုင်ႈဢမ်ႇမီးၸႂ်ၼႆၶႃႈဢေႃႈ။ ပဵၼ်ဢီႈသင်ၼႆ ပီႈၼွင်ႉၶဝ် ၸၢမ်းဝူၼ်ႉၵၼ်တူၺ်းၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်း ဢၼ်ၸဝ်ႈၸၢမ်လဝ်းပၼ်မႃး တႃႇပၢတ်ႈၼႆႉၼႆၶႃႈၼေႃႈ။ ပၢတ်ႈၼႆႉ ၸဝ်ႈၸၢမ်လဝ်းပၼ်မႃးဝႃႈ ၵႂႃႇတၢင်းတူၵ်းမီးသွင် ၵႂႃႇတၢင်းဢွၵ်ႇမီးႁႃႈ မေႃဝႃႈမီးသီႇ ဝူၼ်ႉလီလီသေၵမ်းၼႆၶႃႈဢေႃႈ။ သၢမ်တူဝ်မၼ်းပၼ်မႃး 260 489 ၼႆၶႃႈဢေႃႈ။ ဢလိၵ်ႈမၼ်းပဵၼ် တႃႉၵႃႉၼႆၶႃႈဢေႃႈ။ တႃႉၵႃႉၼႆၶႃႈ ၵႂႃႇတူၺ်းၼႂ်းပပ်ႉၼၼ်ႉ တေမီးတူၼ်ႈၵူၺ်ႈၵူၺ်းၶႃႈၼေႃႈ။ ပဵၼ်ဢီႈသင်ၼႆၵေႃႈ ပီႈၼွင်ႉၶဝ် ၸၢမ်းဝူၼ်ႉၵၼ်တူၺ်းၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်း ဢၼ်ၸဝ်ႈၼမ်ႉႁူးၼွႆႉပၼ်မႃး တႃႇပၢတ်ႈၼႆႉၼႆၶႃႈၼေႃႈ။ ပၢတ်ႈၼႆႉ ၸဝ်ႈၼမ်ႉႁူးၼွႆႉပၼ်မႃးတႄႉၵေႃႈ တေမီးတၢင်းၼိူဝ်ၼႆႉဝႃႈ ၶယီးတွႃးမႄႈၼႆၶႃႈဢေႃႈ။ ၵေႃႈဢဝ်ၶၢဝ်းတၢင်းၼႆၶႃႈ။ ယဝ်ႉၵေႃႈ တေပဵၼ်ႁၢင်ႈၸၢင်ႉသေ ယဝ်ႉၵေႃႈ ပၼ်မႃးတၢင်းတႂ်ႈၼႆႉ သၢမ်တူဝ်ဝႃႈ 284 ယဝ်ႉၵေႃႈ 795 ၼႆၶႃႈဢေႃႈ။ ပဵၼ်ဢီႈသင်ၼႆ ပီႈၼွင်ႉၶဝ် ၸၢမ်းဝူၼ်ႉၵၼ်တူၺ်းၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်း ဢၼ်ပူႇသြႃႇပၼ်ႇတႃႉပၼ်မႃး တႃႇပၢတ်ႈၼႆႉၼႆၶႃႈၼေႃႈ။ ပၢတ်ႈၼႆႉ ပူႇသြႃႇပၼ်ႇတႃႉပၼ်မႃးဝႃႈ လီႁၵ်ႉ လီမၵ်ႉ လီမိုတ်ႈ ၵႅမ်ႈၶွင်ႇတွင်ႇတွႆႇ ႁွႆႈၸွမ်းမႆႉ ဝူၼ်ႉလွႆးလွႆး သွၼ်လီလီ တိုၼ်းတေဢမ်ႇလႆႈၶီၼႆၶႃႈဢေႃႈ။ တူဝ်ၸမ် 788 ၼႆၶႃႈဢေႃႈ။ ဢဝ်ႁဵတ်းတူဝ်ဢေႃး 715 340 569 ၼႆႉ ပွင်ႇဝႃႈ ယႃႇလိုမ်းပိၼ်ႈၵႂႃႇပိၼ်ႈမႃးၼႆၶႃႈဢေႃႈ။ တၢင်းတႂ်ႈၼႆႉသမ်ႉ ပၼ်မႃးဝႃႈ ယၼ်ႇ 476 081 299 ၼႆၶႃႈဢေႃႈ။ ၼႆႉ ယႃႇလိုမ်းပိၼ်ႈၵႂႃႇပိၼ်ႈမႃးၼႆၶႃႈဢေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းမႃးတူၺ်း ဢၼ်သၢႆဝၼ်းပၼ်မႃး တႃႇပၢတ်ႈၼႆႉၼႆၶႃႈၼေႃႈ။ ပၢတ်ႈၼႆႉ သၢႆဝၼ်းပၼ်မႃးဝႃႈ ယူႇၸမ်တူဝ် ၸႂ်ႉၵူႈဝၼ်း ၶၢတ်ႇဢမ်ႇလႆႈ တႃႇၼႃႈႁိူၼ်း ဝူၼ်ႉလီလီ တေဢမ်ႇလႆႈၶီၼႆၶႃႈဢေႃႈ။ တူဝ်ၸမ် 839 ၼႆၶႃႈဢေႃႈ။ သၢမ်တူဝ်ပၼ်မႃးဝႃႈ 543 417 127 ၼႆၶႃႈဢေႃႈ။ ၼႆႉ ပွင်ႇဝႃႈ ယႃႇလိုမ်းပိၼ်ႈၵႂႃႇပိၼ်ႈမႃးၼႆၶႃႈၼေႃႈ။ တၢင်းတႂ်ႈၼႆႉသမ်ႉ ပၼ်မႃးတူဝ်ၵႅမ်ထႅင်ႈ 781 294 450 ၼႆၶႃႈဢေႃႈ။ ဢေႃႈၶႃႈ ဢလိၵ်ႈထီသၢမ်တူဝ် တႃႇပၢတ်ႈၼႆႉ ဢၼ်လၢႆလၢႆၵေႃႉလႆႈပၼ်မႃး သုတ်းယဝ်ႉၵႂႃႇတီႈၼႆႈၼႆၶႃႈၼေႃႈ။ ယွၼ်းသူးပၼ် ႁႂ်ႈၵူႈၵေႃႉၵၢမ်ႇလီ တိူဝ်ႉထီႇၵၼ်ၵူႈၵေႃႉသေၵမ်းၶႃႈ။ ႁဝ်းၸင်ႇၵွႆႈမႃးထူပ်းၵၼ်မႂ်ႇထႅင်ႈ ၼႂ်းပၢတ်ႈၼႃႈၶႃႈ။ မႂ်ႇသုင်တင်းသဵင်ႈၶႃႈ။